မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ငဝ်းလၢႆးသိုၵ်းသိူဝ် ငဝ်းလၢႆးတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးတီႈၼႂ်းမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း သိုၵ်းပွင်းၸု SSPP လႄႈ တပ်ႉသိုၵ်းၸိုင်ႈတႆး RCSS/SSA လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းထုင်ႉၼမ်ႉသိမ်ႇ ၸႄႈဝဵင်းသီႇပေႃႉ။ ဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2022 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် လႃႈ 10 မူင်း 30 ၼႃးထီးၼႆႉ သိုၵ်းဢူၺ်းလီ ဢၼ် SSPP ဢွၼ်ႁူဝ်ၼၼ်ႉလႄႈ သၢႆသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၸိူဝ်းၼႂ်းလွႆ ၽၢႆႇဢွၵ်ႇလွႆ ႁွင်ႈႁႅင်ႈၼွင်ဢၢင်း လႄႈ ၼႂ်းလွႆႁိမ်းဝၢၼ်ႈ ပူးၶႃး ၼႃးၶေႃ ထုင်ႉၼမ်ႉသိမ်ႇ ၸႄႈဝဵင်းသီႇပေႃႉ ဢၼ်မီးၼႂ်းဝူင်ႈၵၢင်သဵၼ်ႈတၢင်းလူင် သီႇပေႃႉ ၵျွၵ်ႉမႄး ႁၢဝ်ႈႁႅင်းဝႆႉၼႆယဝ်ႉ။ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ထႅင်ႈ ႁၢဝ်ႈႁႅင်းဝႆႉတႄႉတႄႉသေ တေႃႇထိုင်ယၢမ်းၵၢင်ဝၼ်း တဵင်ႈ 12 မူင်းၼႆႉၵေႃႈ သဵင်ၵွင်ႈသဵင်မၢၵ်ႇယၢင်းတိုၵ်ႉတႅၵ်ႇႁူၼ်ႈပၼ်းဝႆႉ ၸွမ်းတၢပ်ႈလွႆၼႆယဝ်ႉ။ ၼႂ်းထုင်ႉၼမ်ႉသိမ်ႇၼႆႉ တႄႇမိူဝ်ႈဝၼ်းထီႉ 6 လိူၼ်ၸၼ်ႇၼဝႃႇရီႇ ပီ 2022 ၼၼ်ႉမႃး သိုၵ်းပွင်းၸု ဢဝ်ႁႅင်းသိုၵ်းတင်းၼမ်သေ ၸွပ်ႇသွၵ်ႈတဝ်ႈႁႃသၢႆသိုၵ်း RCSS သေ လုၵ်ႉတၢင်းၶူဝ်ယၢဝ်း လႄႈ လုၵ်ႉတၢင်းဢူမ်မု ၼမ်ႉလိၼ်း ၵႂၢင်ႈလၢင်ႈလူင်းမႃးယူႇဝႆႉ ၸွမ်းၼႂ်းဝၢၼ်ႈထုင်ႉၼမ်ႉသိမ်ႇ ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းဝူင်ႈၵၢင်သီႇပေႃႉ ၵျွၵ်ႉမႄးသေ တႄႇၼႂ်းဝၼ်းထီႉ 8 လိူၼ်ၸၼ်ႇၼဝႃႇရီႇ ပီ 2022 ၼၼ်ႉမႃး တေႃႇထိုင်ဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းဝၼ်းမိူဝ်ႈၼႆႉ တင်းသွင်ၽၢႆႇ ၵႆႉၵႆႉလႆႈပဵၼ်ပၢင်တိုၵ်းၵၼ်မႃး လၢႆလၢႆဝၼ်းထပ်းၵၼ်သေ သဵင်ၵွင်ႈယဵၼ်ဝႆႉ မိူဝ်ႈဝႃးဝၼ်းလဵဝ်ၵူၺ်းသေ မိူဝ်ႈၼႆႉ တင်းသွင်ၽၢႆႇ လႆႈၶိုၼ်းသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉယူႇဝႃႈၼႆ။ ၵဵဝ်ႇလူၺ်ႈလွင်ႈလူႉတၢႆမၢတ်ႇၸဵပ်း တင်းသွင်ၽၢႆႇ တီႈၼႂ်းပၢင်တိုၵ်းတႄႉ ဢမ်ႇပႆႇလႆႈႁူႉၸွမ်းသင် လႆႈႁူႉၸွမ်းငဝ်းလၢႆးၶိုတ်းတၼ်း ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း KNU KNLA လႄႈ သိုၵ်းမၢၼ်ႈ။ ၼႂ်းၶၢဝ်းတၢင်း 15 ဝၼ်း KNU KNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် 181 ပွၵ်ႈ တီႈၼႂ်းၸႄႈတွၼ်ႈၽႃပုၼ်ႇ မူႇတေႃႇ မိူင်းယၢင်းသေ ၽၢႆႇသိုၵ်းမၢၼ်ႈ တူၵ်းသုမ်းၼမ်ဝႃႈၼႆ။ KNU ပိုၼ်ၽၢဝ်ႇၵႂႃႇဝႃႈ တင်ႈတႄႇဝၼ်းထီႉ 1 လိူၼ်ၸၼ်ႇၼဝႃႇရီႇ ပီ 2022 တေႃႇထိုင်ဝၼ်းထီႉ 15 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းၶၢဝ်းတၢင်း 15 ဝၼ်း တပ်ႉႁူမ်ႈပွင်း KNU KNLA လႄႈ KNDO လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ 181 ပွၵ်ႈ တီႈၼႂ်းၸႄႈဝဵင်းၵေႃႇတူးလေႇ ၼႃႈလိၼ်ၵုမ်းၵမ် တပ်ႉၸုမ်း 5 KNU KNLA ၸႄႈတွၼ်ႈၽႃပုၼ်ႇသေ ၽၢႆႇသိုၵ်းမၢၼ်ႈ တူၵ်းသုမ်း 159 ၵေႃႉ မၢတ်ႇၸဵပ်း 102 ၵေႃႉၼႆယဝ်ႉ။ ၼႂ်းပၢင်တိုၵ်းၼၼ်ႉ ၽၢႆႇ KNU KNLA တူၵ်းသုမ်း 13 ၵေႃႉ မၢတ်ႇၸဵပ်း 18 ၵေႃႉ မိူၼ်ၵၼ်ဝႃႈၼႆ။ တီႈၼႂ်းၸႄႈတွၼ်ႈတူးထတ်ႉထု ၸႄႈတွၼ်ႈၺွင်ႇလေးပိင်ႇ ၸႄႈတွၼ်ႈပဵၵ်ႉထဝႄႇ ၸႄႈတွၼ်ႈၽႃပုၼ်ႇ မူႇတေႃႇ ဢိၵ်ႇတင်းၸႄႈတွၼ်ႈပလႃႇယႃႇ ၸိူဝ်းၼႆႉ သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈလႄႈ ၼႂ်းဢွင်ႈတီႈႁဵတ်းၵၢၼ်ၵူၼ်းမိူင်း ဢမ်ႇယွမ်း 200 လုၵ်ႈၼႆယဝ်ႉ။ တီႈၼႂ်းၸႄႈဝဵင်းတွႆႇလူဝ်း ၸႄႈတွၼ်ႈၽႃပုၼ်ႇ ဢိၵ်ႇတင်းတီႈၼႂ်းၸႄႈဝဵင်းၵေႃႉၵရဵၵ်ႉ ၸႄႈတွၼ်ႈတူးပလႃႇယႃႇၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇၸဵတ်းပွၵ်ႈၼႆယဝ်ႉ။ ယွၼ်ႉၸုမ်းသိုၵ်းမၢၼ်ႈ လႃႈလီႈယိုဝ်းၵွင်ႈလူင်ၵွင်ႈဢွၼ်ႇၵႂႃႇ ၵူႈႁူးၵူႈတၢင်းသေဢမ်ႇၵႃး ၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇၼႂ်းဝၢၼ်ႈဢွင်ႈတီႈၵူၼ်းမိူင်းႁဵတ်းၵၢၼ်ပႃးလႄႈ ႁဵတ်းႁႂ်ႈၵူၼ်းမိူင်းလူႉသဵင်ႈတၢႆၸဵတ်းၵေႃႉ မၢတ်ႇၸဵပ်း 19 ၵေႃႉၼႆယဝ်ႉ။ ယွၼ်ႉပၢင်တိုၵ်းသေ ၵူၼ်းမိူင်းယၢင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈတွၼ်ႈတူးထတ်ႉထု ၸႄႈတွၼ်ႈၺွင်ႇလေးပိင်ႇ ၸႄႈတွၼ်ႈပဵၵ်ႉထဝႄႇ ၸႄႈတွၼ်ႈၽႃပုၼ်ႇ မူႇတေႃႇ ဢိၵ်ႇတင်းၸႄႈတွၼ်ႈတူးပလႃႇယႃႇၼၼ်ႉ လႆႈပၢႆႈၽေးမီးယူႇ 50,000 ပၢႆသေ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ဝႆႉယူႇဝႃႈၼႆ။ ၵူၼ်းမိူင်းဢၼ်ထုၵ်ႇသိုၵ်းမၢၼ်ႈၶႃႈႁႅမ်တၢႆ မီးထိုင် 1,483 ၵေႃႉ။ တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃး ၶၢဝ်းတၢင်း 11 လိူၼ်ပၢႆၼႆႉ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ထုၵ်ႇၶႃႈႁႅမ်တၢႆ မီးထိုင် 1,483 ၵေႃႉဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်ၸၼ်ႇၼဝႃႇရီႇ ပီ 2022 လိူၼ်ၵမ်လွင်ႈ 2 ၶမ်ႈ ပီတႆး 2116 ၼီႈ ၸွမ်းၼင်ႇၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း Assistance Association for Political Prisoners AAPP ၵဵပ်းႁွမ်ၶေႃႈမုၼ်းမႃး တႄႇဢဝ်ဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 တေႃႇထိုင်ဝၼ်းထီႉ 18 လိူၼ်ၸၼ်ႇၼဝႃႇရီႇ ပီ 2022 ၼႆႉ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ ထုၵ်ႇသိုၵ်းမၢၼ်ႈၶႃႈႁႅမ်တၢႆ မီးထိုင် 1,483 ၵေႃႉ လႄႈ ၵူၼ်းဢၼ်ထုၵ်ႇတီႉၺွပ်း မီးထိုင် 11,628 ၵေႃႉယဝ်ႉဝႃႈၼႆ။ ၽွင်းမိူဝ်ႈၵူၼ်းမိူင်းလုၵ်ႉၶိုၼ်ႈၼႄၵၢင်ၸႂ်တေႃႇတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆႉ ၵူၼ်းမိူင်းဢၼ်ထုၵ်ႇတီႉၺွပ်းမီးထိုင် 8677 ၵေႃႉလႄႈ ၵူၼ်းဢၼ်ထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈမီး 626 ၵေႃႉဝႃႈၼႆ။ လုမ်းတြႃးၶွင်ႇသီႇသိုၵ်းမၢၼ်ႈတႅပ်းတတ်းပၼ်တၢမ်ႇတၢႆမီး 41 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇဢႃႇယု 18 ပီလူင်းတႂ်ႈထႅင်ႈသွင်ၵေႃႉၼႆယဝ်ႉ။ ၽူႈဢွၼ်ႁူဝ်ၼႂ်းပွၵ်ႉၼႂ်းယွမ်ႇၵူၼ်းမိူင်းဢၼ်လုၵ်ႉၶိုၼ်ႈၼႄၵၢင်ၸႂ် ၽူႈသိုဝ်ႇၶၢဝ်ႇ ၵူၼ်းႁဵတ်းၵၢၼ်လူင်ပွင်ၸိုင်ႈဢၼ်ႁဵတ်း CDM လႄႈ ၵူၼ်းမိူင်းၵူႈၸၼ်ႉထၢၼ်ႈ သင်မီးၶေႃႈမုၼ်းၵူၼ်းဢၼ်ထုၵ်ႇသိုၵ်းမၢၼ်ႈတီႉၺွပ်းၵုမ်းၶင်တူဝ် ဢိၵ်ႇတင်းၸွႆးတြႃး ဢမ်ႇၼၼ် ၽွင်းလုၵ်ႉၶိုၼ်ႈၼႄၵၢင်ၸႂ်သေ လူႉသဵင်ႈတၢႆၵႂႃႇၼၼ်ႉ ႁႂ်ႈၵပ်းသိုပ်ႇပၼ်ၶေႃႈမုၼ်းတီႈၸုမ်း AAPP ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ၽွင်းတၢင်ၽၢၼ်ႇတႃႇမိူင်းတႆးပၼ် NLD ထုၵ်ႇတႅပ်းတတ်းတြႃးတၢမ်ႇၶွၵ်ႈဝႆႉ 38 ပီ ၶိုၼ်းထုၵ်ႇတိူဝ်းဢဝ်တၢင်းၽိတ်းထႅင်ႈသီႇဢမူႉၶတီး။ ဢူးၸူဝ်းၺုၼ်ႉ လုၼ်ႇၽွင်းလူင်ၽၢႆႇၽၢၼ်ႇတႃႇငိုၼ်းတွင်းမိူင်းတႆး ပၢၼ်လူင်ပွင်ၸိုင်ႈ NLD ဢၼ်ထုၵ်ႇတႅပ်းတတ်း ၺႃးတၢမ်ႇၶွၵ်ႈဝႆႉ 38 ပီၼၼ်ႉ ၶိုၼ်းထုၵ်ႇၶွင်ႇသီႇသိုၵ်းမၢၼ်ႈ တိူဝ်းဢဝ်တၢင်းၽိတ်းလူၺ်ႈမတ်ႉတႃလွင်ႈၵိၼ်သူးၵိၼ်လၢပ်ႈထႅင်ႈသီႇဢမူႉၶတီးၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ သိုဝ်ႇၶၢဝ်ႇ RFA ဢွၵ်ႇၶၢဝ်ႇဝႆႉ မိူဝ်ႈဝၼ်းထီႉ 18 လိူၼ်ၸၼ်ႇဝႃႇရီႇ ပီ 2022 ၼၼ်ႉဝႃႈ သိုၵ်းမၢၼ်ႈဢဝ်ၶေႃႈဢၢင်ႈ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်း ဢၼ်လူဝ်ႇလႆႈတီႈၸဝ်ႈပၢႆးမၢၵ်ႈမီး ဢၼ်ဢွင်ႇပေႉတႃႇႁပ်ႉပုၼ်ႈၽွၼ်း ၵဵပ်းငိုၼ်းၶဝ်ႈၼႂ်းၼွင်ႁႆးယႃႈ ဢိၼ်းလေး ဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼႆသေယဝ်ႉ ဢဝ်တၢင်းၽိတ်း တွၵ်ႇတႃႇ လိၼ်းထူတ်ႉ ၸွမ်ၽွင်းလူင်မိူင်းတႆး ၽွင်းလူင်ၽၢႆႇၾႆးၾႃႉလႄႈႁႅင်းထၢတ်ႈ ၵေႃႉၵဝ်ႇ လုင်းၸၢႆးသၢမ်တိပ်ႉလူင် ၽွင်းလူင်ၽၢႆႇၽႅၼ်ၵၢၼ်လႄႈၽၢၼ်ႇတႃႇငိုၼ်းတွင်း ဢူးၸူဝ်းၺုၼ်ႉလုၼ်ႇ ၵေႃႉၵဝ်ႇလႄႈ ၽွင်းလူင်ၽၢႆႇၸၢဝ်းၶိူဝ်း ဢၢင်းသႃး ၵေႃႉၵဝ်ႇ တွၵ်ႇတႃႇ ထုၼ်းလႅင်ႇ ၶဝ်သီႇၵေႃႉ တီႈလုမ်းတြႃးၼႆယဝ်ႉ။ ၽွင်းပၢၼ် NLD ပဵၼ်လူင်ပွင်ၸိုင်ႈၼၼ်ႉ ဢူးၸူဝ်းၺုၼ်ႉလုၼ်ႇ လႆႈႁပ်ႉပုၼ်ႈၽွၼ်းပဵၼ်ၽွင်းလူင်ၽၢႆႇၽၢၼ်ႇတႃႇငိုၼ်းတွင်းမိူင်းတႆးလႄႈ ပဵၼ်ပႃးၽူႈၶၢၼ်ပၢၵ်ႇတၢင်တူဝ်လူင်ပွင်ၸိုင်ႈမိူင်းတႆးၼႆယဝ်ႉ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်း ၼႂ်းလိူၼ်ၾႅပ်ႇဝႃႇရီႇ ပီ 2021 ၼၼ်ႉ ဢူးၸူဝ်းၺုၼ်ႉလုၼ်ႇ ထုၵ်ႇသိုၵ်းမၢၼ်ႈတီႉၺွပ်းၵုမ်းၶင်ဝႆႉသေ ၵဝ်ႇၼႄဢဝ်တၢင်းၽိတ်းတီႈလုမ်းတြႃးၼႆယဝ်ႉ။ မိူဝ်ႈပူၼ်ႉမႃးဝၼ်းထီႉ 30 လိူၼ်တီႇသႅမ်ႇပႃႇ ပီ 2021 ၼၼ်ႉ ဢူးၸူဝ်းၺုၼ်ႉလုၼ်ႇ ထုၵ်ႇတႅပ်းတတ်းတြႃးဢဝ်တၢင်းၽိတ်းလူၺ်ႈမတ်ႉတႃ 122 မၢႆလွင်ႈႁၵ်းလင်ၸိူဝ်ႉၸၢတ်ႈဝၢၼ်ႈမိူင်းသေ ၺႃးတၢမ်ႇၶွၵ်ႈ 20 ပီ၊ မတ်ႉတႃ 124 (က) လႄႈ 124 (ဃ) ဢမူႉၶတီးသွင် ဢၼ်ၼႆႉတၢမ်ႇၶွၵ်ႈ 14 ပီလႄႈ ငိုၼ်း 200,000 ပျႃး၊ မတ်ႉတႃ 505 (က) လႄႈ 505 (ဃ) တၢမ်ႇၶွၵ်ႈ 4 ပီ၊ ႁူမ်ႈတင်းမူတ်းၺႃးတၢမ်ႇၶွၵ်ႈဝႆႉ 38 ပီၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈပီႈၼွင်ႉၼွင်ႉႁဝ်းၶဝ် ပႆႇလႆႈတိတ်းတၢမ်း တဵၵ်းသပ်ႉသၶရၢႆႉဝႆႉပၼ် ၶွင်ႇသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်းသပ်ႉသၶရၢႆႉဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။